สวัสดีครับ မႂ်ႇသုင်ၶႃႈ။ မိူဝ်ႈၼႆႉၼႆႉၵေႃႈ ဝၼ်းထီႉ 7 လိူၼ်ၵၼ်ယႃးယူၼ်းၼေႃႈ 2566 ၶႃႈၼႆႉၵေႃႈ တေမႃးဢပ်ႉတဵတ်ႉပၼ်ၼေႃႈ တူၼ်ႈမၢၵ်ႇထူႇရဵၼ်း တူၼ်ႈ B2 မိူဝ်ႈၵမ်းပူၼ်ႉၼၼ်ႉ တီႈၶႃႈတၢင်ႇဝႆႉၼၼ်ႉၼႃႇ ပဵၼ်လွင်ႈ မၼ်းၸပ်းၺႃး ႁၢၵ်ႈၼဝ်ႈ ၶူၼ်းၼဝ်ႈ ဢၼ်ၼၼ်ႉၵေႃႈႁွင်ႉဝႃႈ ယေႃးၵႃႇ ၾႆးထွပ်ႉထူဝ်းရႃး ဝႃႈၼႆၶႃႈၼႃႇ။ ဢၼ်တီႈၶႃႈတၢင်ႇဝႆႉၵမ်းပူၼ်ႉၼႆႉၵေႃႈ ပဵၼ်လွင်ႈ မၼ်းပဵၼ်လူၵ်ႈဢေႃႈၼႆၵေႃႈ ၶႃႈဝႃႈၶႃႈတေၶုတ်းပႅတ်ႈၼၼ်ႉၼႃႇ။ ဢဝ်ၵႂႃႇမႃးဝူၼ်ႉၶုၵ်းၸႂ်လႆႈဝႃႈ လႄႈၵေႃႈ မၼ်းပဵၼ်တူၼ်ႈမႆႉဢၼ်တီႈႁဝ်းၽုၵ်ႇၵေႃႈ မၼ်းၵိူတ်ႇၼႂ်းသူၼ်ႁဝ်းၼႆၵေႃႈ ၼင်ႇႁိုဝ်တေလႆႈတၢင်းႁူႉမႃးၼၼ်ႉၼႃႇ ၶုတ်းပႅတ်ႈၵေႃႈ ႁဝ်းမႃးတူၺ်းၵၼ်ၶႃႈဝႃႈ မၼ်းတေဢွၵ်ႇလၢႆးၸိူင်ႉႁိုဝ်။ ဢၼ်ယွတ်ႈႁႅင်ႈမိူဝ်ႈၵမ်းပူၼ်ႉမၼ်းၼၼ်ႉ တီႈယွတ်ႈမၼ်းႁဵဝ်ႇၵေႃႈ ၶႃႈၵေႃႈဢဝ်ၵိမ်းႁႆးၵႅတ်းပႅတ်ႈယဝ်ႉဝႃႈ။ ယဝ်ႉၵေႃႈ ပေႃးမႃးတူၺ်းတီႈငဝ်ႈမၼ်းၼၼ်ႉၶႃႈၼႃႇ ၶႃႈႁဝ်းဢဝ်ယႃႈ တီႈမၼ်းပဵၼ်ၵမ်းပူၼ်ႉ တီႈမၼ်းမီးၵႃႉမိုၼ်းမိုၼ်းဢွၵ်ႇ ယဝ်ႉၵေႃႈ ငဝ်ႈမၼ်းမီးသႃးၼၼ်ႉၼႃႇ ၶႃႈႁဝ်းၵႂႃႇဢဝ်ဢၼ် ယႃႈတႆးၶူဝ်းတိူဝ်းမႃးၼေႃႈ ဢဝ်မႃး ႁူတ်းပၼ်ၸွမ်းၸိူဝ်းၼႆႉ ႁူတ်းယဝ်ႉၵေႃႈ ဢဝ်ထူင်ႁေႃႇယႃႈတႆးၶူဝ်းတိူဝ်းမႃးၼႃႇ မႃးမူမ်ႇမိူၼ်ၵၼ်ၼႆ တီႈႁွႆးၼႆႉ မႃးဝူင်ႈၼႆႉ ႁဝ်းမႃး ယုပ်ႈယပ်ႉႁၢႆၵႂႃႇၵေႃႈဝႃႈ ထၢင်ႇတႄႉတႄႉ ယႃႈလႆႈတႄႉဢမ်ႇႁူႉ။ ယဝ်ႉၵေႃႈ ပေႃးမႃးတူၺ်းတီႈ ပႂ်မၼ်းၼႆႉၵေႃႈ ၸႃႉၼႆႉၵေႃႈ လိူင်တႄႉလိူင်ၵူၺ်းၼႃႇ မၼ်းဢမ်ႇတၢႆၵေႃႈ ဢၼ်ၼႆႉမီးႁွႆးၸမ်ႉမႂ်ႇ တေပဵၼ်တီႈငဝ်ႈၵိင်ႇၼႆႉၼႃႇ မီးႁွႆးၸမ်ႉၸမ်ႉဝႆႉ ဢၼ်ၼၼ်ႉၼႆႉ ပွင်ႇဝႃႈ ယႃႈၸိူဝ်ႉလူၵ်ႈမၼ်းတိုၵ်ႉမီးယူႇ ၵူၺ်းၼႃႇ ႁဝ်းၵေႃႈပႆႇၶုတ်းဢွၵ်ႇၵၼ်ၼႃႇ ပႂ်ႉတူၺ်းထႅင်ႈ ဢႃးတိတ်ႉၼႃႈ ႁဝ်းမႃးယႃတူၺ်းထႅင်ႈ ၶွင်မၼ်းတေဢွၵ်ႇၼႃႇၵေႃႈ ထႅင်ႈမဵဝ်းၼိုင်ႈၼႆႉၵေႃႈ ပိူၼ်ႈဝႃႈ ၵွပ်ႈပိူဝ်ႈဝႃႈ လူၵ်ႈၼႆႉမၼ်းၸိူၵ်ႈၵရူတ်ႉၼေႃႈ ၵရူတ်ႉၼႆႉၵေႃႈ ဢၢႆသူမ်ႈဢီးၼၼ်ႉၼႃႇ ဢဝ်လၢင်ႇမႃးၵႄႈဝႃႈ ဢဝ်ၽွင်တဝ်ႈၼႆႉ ၶႃႈထၢင်ႇတႄႉ တေလႆႈၽူၼ် ဝႃႈလႄႈၵေႃႈ ၸၢမ်းတူၺ်းၵေႃႈလီႁိုဝ် ၽွင်တဝ်ႈၼႆႉ ပဵၼ်လၢင်ႇၼေႃႈ ၵႃႈ ၸၢမ်းတူၺ်းၵႂႃႇ ပေႃးဢမ်ႇၸၢမ်းဢမ်ႇႁူႉၼေႃႈ။ လႄႈၵေႃႈ မၼ်းတေပဵၼ်ၶူးသွၼ်ႁဝ်းၵေႃႈ ၵမ်းၶႃႈတေၵႂႃႇဢဝ်တဝ်ႈမႃးဢွႆပၼ်တူၺ်းႁႂ်ႈဢိတ်းၼိုင်ႈ ၸွင်ႇတေၶႅၼ်းမႃး။ သင်ဝႃႈမၼ်းၶႅၼ်း မၼ်းၶႅမ်ႉယူႇၼႆၵေႃႈ ၼႆႉပဵၼ်ဢူင်ႇၶႂၢမ်းႁူႉၼေႃႈ တေပဵၼ်တၢင်းႁူႉႁဝ်းၵႂႃႇဝၼ်းၼႃႈၼေႃႈ။ ဢူဝ်ႇၶေႇၶႃႈ ၵမ်းၶႃႈတေၵႂႃႇဢဝ်တဝ်ႈဢၼ်တီႈၶႃႈ သႂ်ႇဝႆႉတီႈထဵင်ၼၼ်ႉၼႃႇ မႃးဢွႆတူၺ်းႁႂ်ႈဢိတ်း ဢမ်ႇႁတ်းသႂ်ႇၼမ်ၵေႃႈလႄႈ ၼႆႉၶႃႈၼႃႇ ဢယႃမၼ်း တဝ်ႈလႅင် တဝ်ႈၶၢဝ်ၼႆႉ တဝ်ႈသႂ်ႇၾႆးၼႆႉ ၵမ်းတေၵႂႃႇ ဝႆႉတူၺ်းတီႈႁွႆးၽႄ ဢၼ်တီႈပဵၼ်တီႈၵိင်ႇၼၼ်ႉ။ ၼႆႉၵေႃႈ လႄႇလဵပ်ႈႁဵၼ်းတူၺ်းၼေႃႈ တူၺ်းသူၼ်ႁဝ်းဢိတ်း ၶႃႈၵေႃႈ ဢမ်ႇလႆႈၵူတ်းယုတ်းဝႆႉၼေႃႈ ယဵၼ်ဢဝ်ၵႂႃႇ ပီႈၼွင်ႉၵူၼ်းတူၺ်းႁဝ်းၵေႃႈ ၼႆႉ ဝႆႉၽၢတ်ႇဢၽၢတ်ႇမႃး ၼႆႉပဵၼ်တူၼ်ႈယႂ်ႇၼႆႉ တူၼ်ႈငဝ်ႈၼႆႉ ငဝ်ႈမိုဝ်း ငဝ်ႈမိုဝ်းဢႃႈ ယဝ်ႉၵေႃႈ ၵူၺ်းၼႃႇ ယွတ်ႈပႂ်ဢမ်ႇပေႃးၼမ် ဢမ်ႇႁူႉလၢႆးၼၼ်ႉၼႃႇ ဢမ်ႇတၢႆၵေႃႈ ၵျႃႉၼႃႇၵႂႃႇ။ ဢူဝ်ႇၶေႇ ၵႂႃႇထႅင်ႈ ၽူႈၵႂႃႇတီႈႁွႆး ၵိင်ႇတီႈယမ်းယမ်းၼႆႉ ဢၼ်တေဢွင်ႇ ၶိုၼ်ႈယၢႆႉၸိူဝ်ႉမႃးတီႈၼႆႈၼႆႉ ၵေႃႈတေၽုၵ်ႇၶိုၼ်းလဵဝ်ၼႃႇ။ ၼႆႉပဵၼ်ႁိုဝ် ႁွႆငဝ်းၼႆႉ ယိၼ်းယွတ်ႈဢွတ်ႈ သႂ်ႇၼမ်ၼႃႇၵေႃႈဢမ်ႇလီ လွင်ႈတေတၢႆ ပႂ်ႉတူၺ်းၶႃႈၼႃႇ။ ဢၼ်ၼႆႉပဵၼ်ၸၢမ်းတူၺ်းဢၼ်ၼႆႉ ပေႃးလွတ်ႈၵေႃႈလွတ်ႈ ပေႃးလႄႈၵေႃႈ တေႁႃယွၼ်ႉၼႆႉ ယင်းလႆႈမူႇယႃႈယႃယင်း ပေႃးထုၵ်ႇၵေႃႈ တေထုၵ်ႇၼႆၵႂႃႇ ပေႃးဢမ်ႇတၢႆဝႆႉၵေႃႈ တဝ်ႈၵေႃႈ ဢမ်ႇၸႂ်ႈသႂ်ႇၼမ်ၵွၼ်ႇၼေႃႈ မွၵ်ႈ ပွၵ်ႈၽႅၵ်ႈၼၢင်းဢိူဝ်ႈ။ ဝူင်ႈတေမႃး ထီႉတေမႃး ၸင်ႇၵွႆႈမႃး သႂ်ႇပၼ်တႆးၶူဝ်းတိူဝ်းမႃးထႅင်ႈၵမ်း။ ဢူဝ်ႇၶေႇၶႃႈ မိူဝ်ႈၼႆႉၶႃႈၼႆႉၵေႃႈ တေဢပ်ႉတဵတ်ႉပႆပၼ်ၵႃႈၼႆႉၼေႃႈ။ ဢၼ်ၼႆႉ တၢင်ႇတူၼ်ႈၼႆႉ ဢႃးတိတ်ႉၼႃႈ ဢမ်ႇၵွႆႈမႃးၼႄပၼ်ၼေႃႈ။ တႅၵ်ႇယွတ်ႈၵၼ်ၼႃႇ ႁင်းၽႂ်ႁင်းမၼ်းၼေႃႈ။ မႂ်ႇသုင်ၶႃႈ สวัสดีครับ။